ဢွၼ်ပီႈၼွင်ႉၶဝ်မႃးတူၺ်း ၵူၼ်းႁဝ်းၼႆႉၵေႃႈ ပေႃးဢမ်ႇထိုင်ၶၢဝ်းယၢမ်းၵႂႃႇ မၼ်းၵေႃႈတိုၼ်းၵႂႃႇတႄႉတႄႉၶႃႈၼေႃႈ။ ဢၼ်ၼႆႉၵေႃႈ တၢႆဢဝ်ၶိုၼ်းလုၵ်ႉၶိုၼ်းၶႃႈၼႃႈ။ ဢၼ်ၼႆႉ ပိူၼ်ႈပေႃးသႂ်ႇၵွမ်ႇဢဝ်ၶႃႈၼေႃႈ။ ဢဝ်တူၺ်းၶႃႈ။ ဢၼ်ၼႆႉၵေႃႈ ပိူၼ်ႈပေႃးတူၵ်းၸႂ်ၶႃႈၼႃႈ။ ပိူၼ်ႈႁမ်ႉပေႃးတေဢဝ်ၵႂႃႇပႅတ်ႈဢဝ်ၶႃႈၼေႃႈ။ ဢၼ်ၼႆႉၵေႃႈ ယူႇလီလီၵေႃႈ တွႆႇၵွမ်ႇမၼ်းမႃးတူၵ်းတူၵ်းၼႆၶႃႈဝႃႈၼႃႈ။ ပိူၼ်ႈၶိုၼ်းမႃးၽုၺ်ႇတူၺ်းၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး ဢမ်ႇပႆႇတၢႆတႄႉၶႃႈဝႃႈၼႃႈ ပီႈၼွင်ႉၶဝ်ဝႃႈ။ မၼ်းလီဢၢမ်းတႄႉ လီဢၢမ်းဝႃႈၶႃႈၼေႃႈ။ ၵူၼ်းႁဝ်းၼႆႉ ၵမ်ႈပႃႈၼမ်ၼႆႉ ဢမ်ႇမီးၶႃႈၼႃႈ ၸိူင်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလိုဝ်းလင် ၼႂ်းမိူင်းထႆးၵေႃႈဝႃႈလႆႈၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼႃႈ။ ပဵၼ်တီႈတူၵ်းၸႂ်ၵၼ်ၵေႃႈဝႃႈလႆႈၶႃႈၼေႃႈ။ ပေႃးဝႃႈၸိူင်ႉၼႆၼႆႉ ဢမ်ႇတႃႇလီမီးၶႃႈၼႃႈ။ ၵူၼ်းတၢႆၶိုၼ်းလုၵ်ႉၶိုၼ်းၼႆၵေႃႈၼေႃႈ။ ဢၼ်ၼႆႉ ပိူၼ်ႈပေႃးတေဢဝ်ၵႂႃႇၽဝ်ပႅတ်ႈယဝ်ႉၶႃႈၼႃႈ။ လႆႈဝႃႈလီဢၢမ်းတႄႉၶႃႈ။ ဢမ်ႇတႃႇလီမီးၶႃႈၼႃႈ ၵူၼ်းႁဝ်းတၢႆၶိုၼ်းလုၵ်ႉၼႆၵေႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈၶိုၼ်းဢဝ်ဢွၵ်ႇၼႂ်းၵွမ်ႇ ၼႆၵေႃႈ ၶိုၼ်းဢဝ်ၵႂႃႇယႃတီႈႁူင်းယႃၶိုၼ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶိုၼ်းဢဝ်မိူဝ်းဝႆႉတီႈႁိူၼ်းၶိုၼ်းဢဝ်ၶႃႈ။ မိူဝ်ႈလဵဝ်ၵေႃႈ လွတ်ႈၽေးၶိုၼ်းဢဝ်ၶႃႈၼေႃႈ။ ဢမ်ႇပဵၼ်သင်ၶႃႈၼႃႈ။